You are listening to Shan Woman Podcast. ၶပ်ႉၶိုင်လူၺ်ႈ သုမ်းၵပ်းသၢၼ်လွင်ႈၼၢင်းယိင်းတႆး။ မႂ်ႇသုင်ၶႃႈ မိူဝ်ႈၼႆႉ မႃးႁူပ်ႉၵၼ်တင်းၶႃႈ မူႇလႅင်းၶႃႈၼေႃႈ။ တီႈၼႂ်း Shan Woman Podcast ႁဝ်းၶႃႈ မိူဝ်ႈၼႆႉၵေႃႈ ၶႃႈတေမႃးဢုပ်ႇဢူဝ်း ပိုၼ်ၽႄႈပၼ်ပီႈၼွင်ႉၶဝ်တႄႉၵေႃႈ တီႈၼႂ်းတူင်ႇဝူင်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ ၸၢတ်ႈပၢၼ်ၼၢင်းယိင်းႁဝ်းၶႃႈ မီးပၼ်ႁႃၸိူင်ႉႁိုဝ် လွင်ႈၶဵင်ႇတႃႉၸိူင်ႉႁိုဝ် ယဝ်ႉၵေႃႈ ၵမ်ႈၼမ်သမ်ႉလႆႈႁူပ်ႉလွင်ႈသင်လၢႆလၢႆ ဢၼ်ဝႃႈၼၼ်ႉၶႃႈဢေႃႈ။ ပေႃးႁဝ်းၶႃႈတေလၢတ်ႈၵႂႃႇၼႆၵေႃႈ တေမီးသွင်တွၼ်ႈၼၼ်ႉၶႃႈၼႃႇ။ ၼႆႉ မႄႈၸဝ်ႈႁိူၼ်း ၼၢင်းယိင်းႁဝ်းၶႃႈ ဢၼ်လႆႈႁပ်ႉပုၼ်ႈၽွၼ်း တၢင်းမူႇႁေႃႁိူၼ်း လႆႈလဵင်ႉလုၵ်ႈလဵင်ႉလၢင်း ၶတ်းၸႂ်လဵင်ႉလုၵ်ႈလဵင်ႉလၢင်းၵႂႃႇႁင်းၵူၺ်း ၸိူင်ႉၼႆၵေႃႈ တေမီးၼၼ်ႉၶႃႈၼႃႇၼေႃႈ။ ယူႇႁိူၼ်းႁေ ႁဵတ်းသင်လႄႈၼႆ ပေႃႈၸဝ်ႈႁိူၼ်းၼုမ်ႇဝႃႈ ၽူႈၸၢႆးဝႃႈ ၵူၼ်းၸၢႆးၼၼ်ႉၼႆႉဝႃႈ ၵမ်ႈၼမ်တႄႉၵေႃႈ ၵူဝ်လႆႈႁဵတ်းသိုၵ်းၵၼ်ၼႆႁေၵေႃႈ တေဢွၵ်ႇႁိူၼ်းဢွၵ်ႇယေး ႁေၵေႃႈ ဢွၵ်ႇဝၢၼ်ႈဢွၵ်ႇသူၼ်ၵႂႃႇ ၸိူင်ႉၼႆၵေႃႈမီးၼၼ်ႉၶႃႈၼႃႇၼေႃႈ။ ၸဵမ်ဝႃႈ ပေႃႈႁိူၼ်းၼုမ်ႇၸိူင်ႉၼႆၵေႃႈ ၵမ်ႈၼမ်တႄႉၵေႃႈ တေဢမ်ႇႁတ်းယူႇႁိူၼ်းၵၼ် ၸိူင်ႉၼႆၼၼ်ႉၶႃႈၼႃႇၼႆ။ ယွၼ်ႉၼၼ်လႄႈ ၵၢၼ်ဢဝ်ပုၼ်ႈၽွၼ်းၼႂ်းႁိူၼ်းလုမ်းလုမ်းတႄႉၵေႃႈ တေဢမ်ႇပေႃးမီးၼၼ်ႉၶႃႈၼႃႇၼေႃႈ။ ဢၼ်တေမီးတႄႉၵေႃႈ ၼၢင်းယိင်းႁဝ်းၶႃႈ ဢၼ်လႆႈယူႇၸွမ်းလုၵ်ႈၸွမ်းလၢင်း ဢၼ်လႆႈႁႃလဵင်ႉလုၵ်ႈလဵင်ႉလၢင်း ၸိူင်ႉၼႆၵေႃႈ တေလႆႈဢဝ်ပုၼ်ႈၽွၼ်းၵမ်ႈၼမ်ၼၼ်ႉၶႃႈၼႃႇၼႆ။ မႃးတူၺ်း မႄႈၸဝ်ႈႁိူၼ်း ဢၼ်လႆႈလဵင်ႉလုၵ်ႈၼမ်မႃး ၸိူင်ႉၼႆၶႃႈၼေႃႈ။ ၵေႃႈ ယွၼ်ႉၵၢၼ်ဝၢၼ်ႈၵၢၼ်မိူင်းၵေႃႈဢမ်ႇလီ ထႅင်ႈဢၼ်ၵေႃႈ ႁဵတ်းၵိၼ်ၵၢၼ်သင်ၵေႃႈဢမ်ႇလႆႈ သီးပွႆးယေးၵေႃႈဢမ်ႇပဵၼ် သဵၼ်ႈတၢင်းသၢႆတၢင်းၵေႃႈပိၵ်ႉ ၼၼ်ႉၶႃႈၼႃႇၼေႃႈ။ ငဝ်းလၢႆးၼႂ်းမိူင်းတႆးၶႃႈ မိူဝ်ႈလဵဝ်ၼႆႉ မၼ်းၵေႃႈယၢပ်ႇၵိၼ်းၵၼ်ယူႇ ၵူႈၵေႃႉ ၵူႈႁိူၼ်းၼေႃႈ ၼၼ်ႉၶႃႈၼႃႇၼႆ။ ပေႃးမႃးတူၺ်းၼႆသမ်ႉ ပေႃးဝႃႈမီး လုၵ်ႈယိင်းဢွၼ်ႇ ၼၢင်းယိင်းၼုမ်ႇဢွၼ်ႇၼႆတႄႉၵေႃႈ တေယူႇၸွမ်းမႄႈလႄႈ ၼၼ်ႉၶႃႈၼႃႇၼေႃႈ။ တေၵႆႉယူႇၸွမ်းမႄႈလႄႈ မႄႈတေၵႆႉသင်ႇသွၼ်လႄႈ သင်လႄႈ ၸိူင်ႉၼႆၼၼ်ႉၼႃႇၼႆ။ ယူႇတီႈၼၼ်ႈႁေၵေႃႈ ၵမ်ႈၽွင်ႈ မႄႈၵမ်ႈၽွင်ႈတႄႉၵေႃႈ တေပၼ်ႁႅင်းဢီးလုၵ်ႈလၢင်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈပဵၼ်ၼၢင်းယိင်းတႄႉၵေႃႈ ဢီးၼွင်ႉၵႂႃႇလႃႈ ၵႂႃႇႁဵတ်းၵၢၼ်လႃႈ ႁဵတ်းၵၢၼ်သင်ၵေႃႈႁဵတ်းလႃႈ မိူဝ်ႈလဵဝ်ၼႆႉ ၼွင်ႉမႂ်းၵေႃႈလူဝ်ႇတူၺ်း ၵႃႈႁိူၼ်းၵေႃႈလူဝ်ႇတူၺ်း ၵေႃႈဢမ်ႇၶႂ်ႈပေႉဝႃႈ ႁႃငိုၼ်းၸွႆႈလႃႈၼႆ ၺႃးၵၢၼ်သင်ၵေႃႈႁဵတ်းလႃႈၼႆ ႁႃလႄႇႁႃၵၢၼ်လႃႈၼႆၵေႃႈ ၵမ်ႈၼမ်တေၺႃးၵႂၢမ်းႁႅင်းဢီးတီႈဢူႈမႄႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ မိူဝ်ႈလဵဝ်ၼႆႉ ၼၢင်းယိင်းၼုမ်ႇႁဝ်းၶႃႈ ဢၼ်လႆႈႁဵတ်းၵၢၼ် ၼႂ်း KTV လႄႈ ယဝ်ႉၵေႃႈ ထႅင်ႈဢၼ်ၵေႃႈ ဢၼ်လႆႈၶၢႆတူဝ်လႄႈ ၶၢႆတူဝ်ၼႆၵေႃႈ မႃးဝႃႈထႅင်ႈတၢင်းၵေႃႈ သႅၵ်ႉႁူဝ်ၵႂႃႇၼၼ်ႉၶႃႈၼႃႇၼေႃႈ။ ၵၢၼ်ႁႃၵိၼ်လိူင်ႈတွင်ႉၽႂ်မၼ်းၼၼ်ႉၶႃႈၼႃႇၼႆ။ ယဝ်ႉၵေႃႈ ထႅင်ႈဢၼ်ၵေႃႈ ႁဵတ်းမႄးၶႄႇလႄႈ ၼၼ်ႉၶႃႈၼႃႇၼႆ။ ၵေႃႈ ၼႂ်းမိူင်းတႆးႁဝ်းၶႃႈၼႆႉ ၵမ်ႈၼမ်ၼႆႉ တေၵႂႃႇသဵၼ်ႈတၢင်းၽိတ်းမၼ်းၼႆ ၼၢင်းယိင်းၼုမ်ႇႁဝ်းၶႃႈ ဢၼ်လႆႈတူၺ်းသုမ်းၸၢတ်ႈပၢၼ်ႁေၵေႃႈ ၵမ်ႈၽွင်ႈၵေႃႈ ၺႃးပွႆးသႃးလႅၼ် ၺႃးၵူၼ်းႁူႉၸၵ်း ယုမ်ႇယမ်ႁေၵေႃႈ လႅၼ်ႁေၵေႃႈ ၶၢႆပၼ်ၶႄႇလႄႈ ၶၢႆပၼ်တၢင်းတၢင်း ၸိူင်ႉၼႆၵေႃႈ ႁဝ်းၶႃႈလႆႈႁၼ်မႃးၼမ်ၼၼ်ႉၶႃႈၼႃႇၼေႃႈ လင်လင်ၼႆႉမႃး။ ပေႃးၶႃႈမႃးတူၺ်း သုၼ်ႇတႃႇၽူႈၸၢႆးၼေႃႈ လုၵ်ႈၸၢႆးသမ်ႉၼႆႁႃႉ ပေႃးဝႃႈဢႃႇယုလႆႈဢႃႉ 18 ဢႃႉ ၼၼ်ႉၵေႃႈ ပႆႇတဵမ်လီလႄႈ ၸမ်လီလႆႈလႄႈ ၸိူင်ႉၼႆၼႆ ႁမ်ႉၵူဝ်လုၵ်ႈၸၢႆးလႆႈႁဵတ်းသိုၵ်း ၵူဝ်လႆႈတုၵ်ႉၶ ဢမ်ႇၶၢမ်ႇႁၼ်လုၵ်ႈႁဝ်းလႆႈၵႂႃႇႁဵတ်းသိုၵ်းၼႆ ၸိူင်ႉၼႆၼႆၵေႃႈ မီးငိုၼ်းၵေႃႈ ႁႃႁိမ်ႁႃၵူႈႁေၵေႃႈ ပၼ်ၸရိတ်ႈလုၵ်ႈႁဝ်းဢွၵ်ႇၵႂႃႇပူၼ်ႉပူၼ်ႉ ၼွၵ်ႈဝဵင်း တီႈဢၼ်ႁဝ်းယူႇၼွၵ်ႈမိူင်း ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶၢမ်ႇပၼ် ၶၢမ်ႇၵူႈၶၢမ်ႇႁိမ်ႁေၵေႃႈ ပွႆႇလုၵ်ႈၸၢႆးႁဝ်းၵႂႃႇၵႆၵႆ ၸိူင်ႉၼႆၵေႃႈ မီးၼၼ်ႉၶႃႈၼႃႇၼႄႇ။ ယွၼ်ႉၼၼ်လႄႈ ပေႃးမႃးၼႆႉ ဢူႈမႄႈဢၼ်ဝၢင်းၵေႃႈ လႆႈၸတ်းၵၢၼ်ပၼ်လုၵ်ႈလၢၼ်ၼႆႉၵေႃႈ ၸင်ႇမၼ်းၵေႃႈတေဢမ်ႇၽဵင်ႇပဵင်းလႄႈ ၼၼ်ႉၶႃႈၼႃႇၼေႃႈ။ ၶႃႈမႃးတူၺ်းၼႆႉ မိူၼ်ၸိူင်ႉၼၢင်းယိင်းႁဝ်းၶႃႈသမ်ႉ လႆႈႁႅင်းဢီးတီႈဢူႈမႄႈႁေၵေႃႈ ၺႃးၵၢၼ်ႁင်းၵေႃႈႁဵတ်းလႃႈ ႁႃမႃးပၼ်လႃႈ သင်လႃႈၼႆၵေႃႈ ႁမ်ႉ တေမီးၵၢၼ် ပေႃးၽဵင်ႇပဵင်းတွၼ်ႈတႃႇ ၼၢင်းယိင်း ၼၼ်ႉၶႃႈၼႃႇၼေႃႈ။ ၵေႃႈတေႁၼ်မိူၼ်ၼႆၼၼ်ႉၶႃႈၼႃႇၼႄႇ။ ၼၢင်းယိင်းၼုမ်ႇဢၼ်ႁဝ်းၶႃႈ ဢၼ်လႆႈႁႅင်းဢီးတီႈမုင်ႉႁေႃႁိူၼ်း တီႈဢူႈတီႈမႄႈႁေၵေႃႈ ဢၼ်ႁႂ်ႈၵႂႃႇႁႃႁဵတ်းၵၢၼ်လႄႈ ႁႂ်ႈတူၺ်းၶိုၼ်ႈ ႁႂ်ႈတူၺ်းထိုင်ၼႃႈႁိူၼ်းၶိုၼ်းလႄႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၼၢင်းယိင်းႁဝ်းၶႃႈၼႆႉသမ်ႉ မၼ်းတိုၼ်းမီးဢေႃႈ ၸႂ်မဵဝ်း ၸႂ်ဢူၼ်ႈၸႂ်ဢွၼ်ႇၼႆႉ မၼ်းတိုၼ်းမီးၼၼ်ႉၶႃႈၼႃႇၼေႃႈ။ ႁေၵေႃႈ ၵၢၼ်ဢီးလူၸိူင်ႉၼႆၼႆႉ မၼ်းတိုၼ်းမီးဢေႃႈၶႃႈ ၼၢင်းယိင်းႁဝ်းၶႃႈၼႆႉ။ ယွၼ်ႉၼၼ်လႄႈ ပေႃးဢူႈမႄႈဝႃႈၼၼ်မႃးၼႆ ၶၢင်ႈၼႆမႃးၼႆၼႆႉၵေႃႈ တေဢီးလူပေႃႈမႄႈ ထႅင်ႈဢၼ်ၵေႃႈ တေဢီးလူၼွင်ႉၼၼ်ႉၶႃႈၼႃႇၼေႃႈ။ ၶႂ်ႈႁႂ်ႈဢူႈမႄႈႁဝ်းလႆႈၵိၼ်လႆႈလူႇလႆႈၼုင်ႈမိူၼ်ပိူၼ်ႈ ၶႂ်ႈႁႂ်ႈၼွင်ႉႁဝ်းၵေႃႈ လႆႈၵိၼ် လႆႈၼုင်ႈမိူၼ်ပိူၼ်ႈ ၸဵမ်ဢဝ်တူဝ်ၸဝ်ႈၵဝ်ႇ ၶႂ်ႈႁႂ်ႈမၼ်းလႆႈပဵင်းပိူၼ်ႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁႂ်ႈမၼ်းလႆႈမိူၼ်ပိူၼ်ႈ ၸိူင်ႉၼႆၼႆႉ ၼႆႉၵေႃႈ ၼႆႉမၼ်းတိုၼ်းတေမီးမႃးၶႃႈ။ ပေႃးမိူၼ်ၼၼ်မႃးၼႆၼႆႉ ႁဝ်းၶႃႈ တၢင်းၼႃႈၼႆႉ လူဝ်ႇႁဵတ်းသင် ၺႃးၵၢၼ်သင် ဢၼ်လႂ်တေသႃႇတူဝ် ဢၼ်လႂ်ဢမ်ႇလႆႈယၢပ်ႇ ၸိူင်ႉၼႆၼႆၵေႃႈ တေႁဵတ်းမႃးၼၼ်ႉၶႃႈၼႃႇၼေႃႈ။ တေႁွင်ႉႁႃ တႆးၵေႃႉတႆးသဵတ်ႈ တေၼမ်မႃး ႁႄႉၵေႃႈ တေဢွၼ်ၵၼ် ႁႄႉၵေႃႈ ပႆသဵၼ်ႈတၢင်းၽိတ်း ႁႄႉၵေႃႈ ၸိူင်ႉၶႃႈ မိူဝ်ႈၵႆႈၵေႃႈ ႁဵတ်းၵၢၼ်ၺႃးၸူဝ်းၵၼ် ႁဵတ်းၵၢၼ်ၼႂ်း KTV လႄႈ ႁဵတ်းသႅပ်ႇႁူဝ်ၶႃႈလႄႈ ၶၢႆတူဝ် ၵႃႉၶၢႆ ၶၢႆတူဝ်ၼၼ်ႉၶႃႈၼႃႇၼေႃႈ။ ထႅင်ႈဢၼ်ၵေႃႈ ၺႃးၵူၼ်းတႆးၵေႃႉ ဢၼ်ႁဝ်းယုမ်ႇယမ်တူဝ် ၵူၼ်းႁိမ်းႁွမ်း ႁႄႉၵေႃႈ လႅၼ်ႁဝ်း ႁႄႉၵေႃႈ ၶိုၼ်းမႄးဢဝ်ႁဝ်းၶၢႆပၼ်ပိူၼ်ႈ ၸိူင်ႉၼႆၵေႃႈ မီးၼၼ်ႉၶႃႈၼႃႇၼေႃႈ။ ၸိူင်ႉၼႆၼႆႉ ပေႃးမႃးတူၺ်းၼႆႉ ယွၼ်ႉဢူၺ်းၵေႃႉဢူၺ်းသေၵေႃႈၸႂ်ႈ ထႅင်ႈဢၼ်ၵေႃႈ တူဝ်ၸႂ်ႁဝ်းၵေႃႈ ပႃးၼၼ်ႉၶႃႈၼႃႇၼႄႇ။ ထႅင်ႈဢၼ် ဢၼ်ၼႆႉၶေႃႈၶူမ်ႁႄႉပိူၼ်ႈၼႆႉ မိူဝ်ႈလဵဝ်ၼႆႉၼႄႇ ၼႂ်းသူဝ်ႇသျႄႇမီႇတီႇယႃႇ ၼႂ်းတိၵ်ႉတွၵ်ႉဝႃႈ ၼႂ်းၾဵတ်ႉသ်ပုၵ်ႉဝႃႈ ၸိူင်ႉၼႆၼၼ်ႉၶႃႈၼေႃႈ ႁဝ်းၶႃႈတေလႆႈႁၼ် ၼၢင်းယိင်းၼုမ်ႇမူၼ်းႁဝ်းၶႃႈၼႆႉ ဢမ်ႇမီးၵၢၼ်ၵူဝ်ၵၢၼ်ဢၢႆသေဢိတ်းၼၼ်ႉၶႃႈၼႃႇၼေႃႈ။ တၢင်ႇၶိုၼ်ႈမႃးၼိူဝ်လႅင်း တၢင်ႇပႃးၶႅပ်းႁၢင်ႈ ထႅင်ႈဢၼ်ၵေႃႈ လၢတ်ႈပႃးဝႃႈ ၶိုၼ်းၼႆႉ ၵႃႈတူဝ်ၵေႃႈလႆႈမီးသႅၼ်သွင်သႅၼ်ၼေႃႈ။ ၵူၺ်းၼႃႇ ၶၼ်ၼႆႉ ငီႉၵၼ်လႆႈ ႁဝ်းဢုပ်ႇၵၼ်လႆႈၼႃႇ ၼႆ ပေႃးသူၼ်ၸႂ် တၵ်ႉမႃးၼႂ်းၶျႅတ်ႉပွၵ်ႉလႄႈ တေပၼ်ပႃးမၢႆၾူင်းဝႆႉ တႃႇတေမႃးႁႃၵၼ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈလႆႈႁၼ်ပႃးမိူၼ်ၼႆၼႆႉ မၼ်း တေလႆႈဝႃႈႁိုဝ် မၼ်းလီၸဵပ်းၸႂ် လီၶေႃႈၶူမ်တၢင်ႇၼၢင်းယိင်းႁဝ်းၶႃႈ ဢၼ်ပဵၼ်ယူႇမိူဝ်ႈလဵဝ်ၼႆႉၼၼ်ႉၶႃႈၼႃႇၼေႃႈ။ ပေႃးမႃးတူၺ်း ၵူၼ်းၼႂ်းတူဝ်ႁဝ်းၶႃႈ မိူဝ်ႈလဵဝ်ၼႆႉ ပၢႆးႁူႉပၢႆးႁၼ်ၼႆႉ ဢေႇၼႃႇၶႃႈဢေႃႈ။ ယွၼ်ႉသင်လႄႈၼႆၼႆႉ ၵၢၼ်ဝၢၼ်ႈၵၢၼ်မိူင်း ၼိမ်သဝ်းဢၼ်ၵေႃႈၸႂ်ႈ ထႅင်ႈဢၼ်ၵေႃႈ ၵၢၼ်ပၢႆးမၢၵ်ႈမီး ဢမ်ႇၵႂႃႇလႆႈလီၵေႃႈၸႂ်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ၵမ်ႈၼမ်ၼႆႉ ဢၼ်မီးၸပ်းတူဝ်ႁဝ်းပိင်ႇၺႃႇ ဢၼ်မီးၸပ်းတူဝ်ႁဝ်းၵၢၼ်မေႃတိၼ်မေႃမိုဝ်း ၸိူဝ်းၼႆႉၵေႃႈ ႁဵတ်းယဝ်ႉၵေႃႈ ၶၢႆယဝ်ႉၵေႃႈ လႆႈငိုၼ်းဢေႇ ဢမ်ႇၵုမ်ႇလဵင်ႉတၢင်းႁိူၼ်း ဢမ်ႇၵုမ်ႇပၼ်ၵေႃႉလႂ်ၵေႃႉၼၼ်ႉ ၸိူဝ်းၼႆႉၵေႃႈမီးၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ ပႆၺႃးသဵၼ်ႈတၢင်းၽိတ်း ပႆသဵၼ်ႈတၢင်းလတ်း ႁႂ်ႈလႆႈငိုၼ်းၼမ်ၼမ်ၵမ်းသိုဝ်ႈၵေႃႈ ႁႃၵိၼ်လဵင်ႉတွင်ႉၵႂႃႇ ၸိူဝ်းၼႆႉ ႁဝ်းၶႃႈလႆႈႁၼ်မိူၼ်ၼႆၼၼ်ႉၶႃႈၼႃႇ။ ဢေႃႈၶႃႈ ပေႃးမိူၼ်ၼၼ်မႃးၼႆ ၽူႈမီးပၢႆးႁူႉပၢႆးႁၼ် ၼႂ်းတူင်ႇဝူင်း ၸိူဝ်းၼႆႉၵေႃႈယဝ်ႉ ၼၢင်းယိင်းႁဝ်းၶႃႈ ၼင်ႇၵၼ်ၵေႃႈယဝ်ႉ ႁဝ်းၶႃႈ ဢမ်ႇလူဝ်ႇသႄႉ လူဝ်ႇၼႄး လူဝ်ႇဝႃႈ လူဝ်ႇလႃႇၵၼ်ၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈ သပ်းလႅင်းၼႄၵၼ် ၸွႆႈၸီႉၼႄၵၼ် ဢွၼ်ၵၼ်ပႆသဵၼ်ႈတၢင်းလီလီ ၸိူဝ်းၼႆႉၼၼ်ႉၶႃႈၼႃႇ။ ယဝ်ႉၵေႃႈ ထႅင်ႈဢၼ် ၼၢင်းယိင်းၼုမ်ႇဢွၼ်ႇႁဝ်းၶႃႈ ဢၼ်ပႆသဵၼ်ႈတၢင်းၽိတ်းမိူဝ်ႈလဵဝ် ၸိူဝ်းၼႆႉၵေႃႈ ႁဝ်းၶႃႈ ဢမ်ႇလူဝ်ႇၸႂ်ယႂ်ႇၸႅၵ်ႇၽႄၼိူဝ်ၵၼ်ၼၼ်ႉၶႃႈၼႃႇၼေႃႈ။ တီႈသုတ်းမၼ်း ႁဝ်းၶႃႈလၢတ်ႈၼႄၶဝ်လႆႈ လၢႆးႁႄႉၵင်ႈတူဝ်ၶဝ် ၼၼ်ႉၶႃႈၼႃႇ။ လၢႆးပၼ်ႁႅင်းၸႂ်ၶဝ် ၸိူဝ်းၼႆႉ ႁဝ်းၶႃႈ ဢဝ်လွင်ႈလီလီသေၵေႃႈ တိုၵ်းသူၼ်းၶဝ် လၢတ်ႈၶဝ်လႆႈၶႃႈဢေႃႈ။ တူဝ်ဢူင်ႇၼႆႉ လွင်ႈယႂ်ႇႁႄႉပိူၼ်ႈၶႃႈၼေႃႈ။ ယွၼ်ႉၼၼ်လႄႈ ပေႃးႁဝ်းၶႃႈ ၸုင်ၸၼ်ၵၼ် ၸီႉၼႄသဵၼ်ႈတၢင်းၵၼ် ၸၢၼ်ႈပႆသဵၼ်ႈတၢင်းၽိတ်းယူႇ ၸိူဝ်းၼႆႉၵေႃႈ ယုမ်ႇယမ်ဝႃႈ ၶဝ်ၵေႃႈတေပွင်ႇၸႂ်မႃး တေႁၼ်တီႈၸႅင်ႈ တီႈလႅင်းမႃး တေႁၼ်ဢၼႃႇၵတ်ႉလီလီမႃးၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်လႆႈမႃးပိုၼ်ၽႄႈပၼ်ပီႈၼွင်ႉၶဝ်တႄႉၵေႃႈ တေမီးမွၵ်ႈၼႆႉၵူၺ်းၶႃႈဢေႃႈ။ ပေႃးမိူဝ်းၼႃႈမႃး ႁဝ်းၶႃႈၵွႆႈမႃး ဢုပ်ႇဢူဝ်းထွမ်ႇငိၼ်းၵၼ် တင်းႁူဝ်ၶေႃႈမႂ်ႇမႂ်ႇထႅင်ႈၶႃႈၼႄႇ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၽူႈထွမ်ႇငိၼ်း ပွတ်ႉၶႅတ်ႉ ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ။ မႂ်ႇသုင်ၶႃႈ။